မႂ်ႇသုင်ၶႃႈ ၶႃႈၸိုဝ်ႈၼွင်ႉၽွႆးၶႃႈ ၶႃႈယူႇဝႆႉမိူင်းပၼ်ႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈၶႂ်ႈမႃးပၼ်သၢၵ်ႈသေႇ လွင်ႈၸဝ်ႈယေႇသုၶရိတ်ႉၶႃႈ။ ဢေႃႈၶႃႈ မိူဝ်ႈၶႃႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ ၸဝ်ႈယေႇသုၶရိတ်ႉၼႆႉ ၶွပ်ႈၶူဝ်းၶွင်ၶႃႈ ၶႃႈမီးၶွပ်ႈၶူဝ်းၶႃႈၼေႃႈ ၶွပ်ႈၶူဝ်းၶွင်ၶႃႈ ႁဝ်းၶႃႈဢမ်ႇမီးတၢင်းၸူမ်းသိူဝ်း ၼႂ်းဢသၢၵ်ႈၽူဝ်လႄႈမေးၶႃႈၼေႃႈ ၼႂ်းဢသၢၵ်ႈတၢင်းဢၼ်ယူႇၸွမ်းၵၼ် ၽူဝ်လႄႈမေးၼၼ်ႉၶႃႈၼေႃႈ။ မၼ်းမီးဢီႈသင် လၢႆၸိူဝ်ႉလၢႆမဵဝ်းၼႃႇၶႃႈ တီႈႁဵတ်းႁႂ်ႈၶႃႈဢမ်ႇၶႂ်ႈမီးၶွပ်ႈၶူဝ်းၵႂႃႇထႅင်ႈႁဵတ်းၼႆၶႃႈၼေႃႈ။ မၼ်း ဢမ်ႇဝႃႈတေပဵၼ်ဢီႈသင်ၵေႃႈယဝ်ႉဢႃႈ မၼ်းႁဵတ်းႁႂ်ႈၶႃႈဢမ်ႇၶႂ်ႈမီးၶွပ်ႈၶူဝ်းၵႂႃႇထႅင်ႈဢႃႈ မၼ်းပဵၼ်ၸိူင်ႉၼႆဝႆႉ ယဝ်ႉၵေႃႈ ၶႃႈသွၵ်ႈႁႃတၢင်းဢၼ်ၸူမ်းသိူဝ်းၵႃႈလႂ်ၵေႃႈဢမ်ႇမီးၶႃႈၼေႃႈ။ ၶႃႈႁူႉသိုၵ်းဝႃႈ ထႃႈပဵၼ်ပႆလႆႈတႄႉ ၶႃႈဢမ်ႇၶႂ်ႈတႅင်ႇငၢၼ်းလူၺ်ႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယူႇမႃးဝၼ်းၼိုင်ႈၶႃႈ ပီႈၼွင်ႉၶႃႈ ဢၼ်ၽူဝ်ၶွင်ၶႃႈမႃးလၢတ်ႈတီႈၶႃႈဝႃႈ သူဢိူၺ်း ႁဝ်းတေယွၼ်းယုမ်ႇမၢတ်ႈၸဝ်ႈယေႇသု ႁဝ်းတေယွၼ်းပဵၼ်ၶရိတ်ႉယၢၼ်ႇၼႃႇၼႆ။ ဢေႃႈၶႃႈ ၼႂ်းၶိင်ႇၶၢဝ်းယၢမ်းၼၼ်ႉ ၶႃႈလႆႈၶုၵ်းၸႂ်လႆႈၶႃႈ ပိူၼ်ႈလၢတ်ႈဝႃႈ ပေႃးပဵၼ်ၶရိတ်ႉယၢၼ်ႇၼႆ ဢမ်ႇလီၼႆၶႃႈၼေႃႈ မၼ်းဢမ်ႇမီးၸဝ်ႈ ဢမ်ႇမီးၽြႃးတြႃးၼႆၶႃႈ ၵေႃႈလၢတ်ႈဝႃႈ ဢိူဝ်ႈ သူဝူၼ်ႉလီယဝ်ႉႁႃႉ သူၶိတ်းလီယဝ်ႉႁႃႉ ႁဵတ်းသင်ပိူၼ်ႈလၢတ်ႈဝႃႈ ၽႂ်မႃးလၢတ်ႈၼႄသူၼႃႇ မီးၵူၼ်းလၢတ်ႈၼႄႁဝ်း ႁဵတ်းသင်သူပႆႇယုမ်ႇပိူၼ်ႈဝႆႉလႃႇ။ ဢူဝ်ႇၶေႇ ႁဝ်းတႄႉ ႁဝ်းတေတတ်းသိၼ်ၸႂ် ယုမ်ႇမၢတ်ႈယဝ်ႉၼႃႇ ႁဝ်းတေယွၼ်းပဵၼ်ၶရိတ်ႉယၢၼ်ႇၼႃႇ ယွၼ်းၸၢၵ်ႇသူၼႆၵေႃႈ ၶႃႈၵေႃႈဝႃႈ ဢူဝ်ႇၶေႇ ဢမ်ႇပဵၼ်သင် ယုမ်ႇလႄႈ တႄႇဝႃႈ ယႃႇပေပင်းၶပ်ႉၶႃႈ ယႃႇပေပင်းၶပ်ႉၶႃႈယုမ်ႇၸွမ်း ၶႃႈတႄႉဢမ်ႇယုမ်ႇၵူၺ်း ၵွပ်ႈဝႃႈ ပိူၼ်ႈလၢတ်ႈဝႃႈမၼ်းဢမ်ႇလီ ၶႃႈၵေႃႈဢမ်ႇႁတ်းႁဵတ်းၶႃႈၼေႃႈ။ ဢေႃႈၶႃႈ ဝၢႆးသေမၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႉယဝ်ႉၼႆ ၶႃႈလႆႈႁၼ်ဢသၢၵ်ႈၶွင်မၼ်းလႅၵ်ႈလၢႆႈၶႃႈဢေႃႈ ပီႈၼွင်ႉၶႃႈ။ ယူႇမႃးဝၼ်းၼိုင်ႈ မၼ်းလၢတ်ႈၼႄၶႃႈဝႃႈ သူ ႁဝ်းမီးလွင်ႈတွၼ်ႈတႃႇတေလၢတ်ႈသူ တီႈဢၼ်ႁဝ်းဢမ်ႇယၢမ်ႈလၢတ်ႈၼႄသူသေပွၵ်ႈ ယူႇၸွမ်းၵၼ်မႃးၵေႃႈႁိုင်ၼႃႇယဝ်ႉ ၶႃႈၼေႃႈ။ မၼ်းလၢတ်ႈဝႃႈ ၼႂ်းၽြႃးပဵၼ်ၸဝ်ႈ မိူဝ်ႈႁဝ်းယုမ်ႇမၢတ်ႈၸဝ်ႈယေႇသုၶရိတ်ႉၼႆႉဢႃႈသူ ဢၼ်ၽြႃးပဵၼ်ၸဝ်ႈယေႇသုၶရိတ်ႉလၢတ်ႈဝႃႈ ၽူဝ်လႄႈမေးပဵၼ်ၼိူဝ်ႉဢၼ်လဵဝ်ၵၼ်ဝႃႈ ယဝ်ႉၵေႃႈ ႁဝ်းဢမ်ႇၶႂ်ႈပႅတ်ႉလႅၼ်သူၵႂႃႇထႅင်ႈ ႁဝ်းဢမ်ႇၶႂ်ႈယူႇၸွမ်းၵၼ်ယဝ်ႉ ပႅတ်ႉလႅၼ်ၵၼ်တိၵ်းတိၵ်း ႁဵတ်းၼႆၶႃႈၼေႃႈ။ မၼ်းလၢတ်ႈၼႄၶႃႈၸိူင်ႉၼႆ။ ဢေႃႈၶႃႈ ၶႃႈၵေႃႈဝႃႈ ဢူဝ်ႇၶေႇ လၢတ်ႈလူၺ်ႈ ဢမ်ႇပဵၼ်သင် ႁဝ်းတေထွမ်ႇ ဢူဝ်ႇၶေႇ။ ၵွၼ်ႇမၼ်းတေလၢတ်ႈၼႄၶႃႈ မၼ်းလၢတ်ႈဝႃႈၸိူင်ႉႁိုဝ်ၼႆ မၼ်းဝႃႈ ပေႃးဝႃႈတၢင်းဢၼ်ႁဝ်းႁဵတ်းၽိတ်းၼိူဝ်သူၼၼ်ႉၼႃႇ သူဢမ်ႇပေႃးၸႂ် သူၶႂ်ႈပႅတ်ႈႁဝ်း သူၶႂ်ႈႁဵတ်းၼိူဝ်ႁဝ်းၶိုၼ်း သိင်ႇတီႈသူၶႂ်ႈႁဵတ်းၸိူင်ႉၼၼ်ၵေႃႈ ဢမ်ႇပဵၼ်သင်ၼႃႇ ႁဝ်းယွမ်းၵူႈမဵဝ်း ၶႃႈဝႃႈၼႆ မၼ်းဝႃႈၼႆႁင်းၶႃႈၼေႃႈ။ ယဝ်ႉၵေႃႈ မၼ်းႁဵတ်းႁႂ်ႈ ဢူဝ်ႇၶေႇ ၶႃႈၵေႃႈဝႃႈ ၶႃႈၵေႃႈထွမ်ႇမၼ်း မၼ်းလၢတ်ႈဝႃႈ ႁဝ်းယၢမ်ႈၵႂႃႇမီး ႁဝ်းယၢမ်ႈၵႂႃႇလၵ်ႉ မီးမႄႈယိင်းတၢင်ႇၵေႃႉ တီႈဢၼ်သူဢမ်ႇယၢမ်ႈႁူႉမႃးၼႆၶႃႈၼေႃႈ။ ၼႂ်းၶိင်ႇၶၢဝ်းယၢမ်းၼၼ်ႉ ပီႈၼွင်ႉၶႃႈ သိင်ႇတီႈဢၼ်ၶႃႈၶႂ်ႈႁူပ်ႉထူပ်းၼၼ်ႉ မၼ်းပေႃႇဢွၵ်ႇမႃး ပဵၼ်မႃးၼႂ်းၶိင်ႇၶၢဝ်းယၢမ်းၼၼ်ႉၼေႃႈ။ မၼ်းႁဵတ်းႁႂ်ႈၶႃႈဢၼ်သွၵ်ႈႁႃဝႆႉဝႃႈ ၶႃႈယၢမ်ႈလၢတ်ႈဝႃႈ ၶႃႈဢမ်ႇၶႂ်ႈမီးၶွပ်ႈၶူဝ်းတေႃႇပႆယဝ်ႉ ၶႃႈဢမ်ႇၶႂ်ႈမီးဢသၢၵ်ႈၶွပ်ႈၶူဝ်းယဝ်ႉ ၽူဝ်လႄႈမေးယဝ်ႉ ၶႃႈၶႂ်ႈ ပေႃးပဵၼ်လႆႈ ၶႃႈၶႂ်ႈႁူၼ်လင်ၶိုၼ်းၼႆၶႃႈ။ တႄႇဝႃႈ ၶိင်ႇၶၢဝ်းယၢမ်းၼၼ်ႉ မၼ်းလႆႈၶำตอบယဝ်ႉၶႃႈ ပီႈၼွင်ႉ မၼ်းလႆႈၶำตอบ တီႈဢၼ်ၶႃႈဢမ်ႇႁႃတီႈလႂ်လႆႈၶႃႈ ၶႃႈမီးတၢင်းၸူမ်းသိူဝ်းၼႃႇ မၼ်းႁဵတ်းႁႂ်ႈၶႃႈၶႂ်ႈႁူႉၸၵ်းၸဝ်ႈယေႇသုၶႃႈ။ ၶိင်ႇၶၢဝ်းယၢမ်းၼၼ်ႉၶႃႈဝႃႈ ဢူဝ်ႈ ၽြႃးပဵၼ်ၸဝ်ႈသူၼႆႉ မၼ်းပဵၼ်ၽႂ်ဢႃႈ ပိူၼ်ႈႁၢမ်ႈလၢတ်ႈဝႃႈ မၼ်းၸဝ်ႈဢမ်ႇၸႂ်ႈၽြႃးလူင်ၼႆ ႁႂ်ႈႁၢမ်ႈမႃးပဵၼ် လႅၵ်ႈလၢႆႈဢၵျၢင်ႉၸရိတ်ႉတၶွင်ၽူဝ်ၶႃႈမိူၼ်ၼႆ မၼ်းႁဵတ်းႁႂ်ႈၶႃႈၶႂ်ႈႁူႉၸၵ်းၽြႃးပဵၼ်ၸဝ်ႈ။ ၶိင်ႇၶၢဝ်းယၢမ်းၼၼ်ႉ ၶႃႈၵေႃႈလၢတ်ႈဝႃႈ ဢူဝ်ႇၶေႇ ၶႃႈတေႁဵၼ်းႁူႉလွင်ႈၶွင်ၽြႃးပဵၼ်ၸဝ်ႈ ၶႃႈတေႁဵၼ်းႁူႉလွင်ႈၶွင်ၸဝ်ႈယေႇသု ၼႆၶႃႈၼေႃႈ။ ယဝ်ႉၵေႃႈ လင်ၸၢၵ်ႇၼၼ်ႉၶႃႈ ပေႃးဝႃႈၶႃႈယုမ်ႇမၢတ်ႈၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈၵေႃႈ လႅၵ်ႈလၢႆႈဢၵျၢင်ႉၸရိတ်ႉတၶွင်ၽူဝ်ၶႃႈ ပဵၼ်ပေႃႈတီႈလီမႃး ပဵၼ်သႃမီးတီႈလီမႃး မေႃႁၵ်ႉၶႃႈမႃး မေႃႁၵ်ႉလုၵ်ႈႁၵ်ႉလၢၼ် မေႃပၼ်မုၼ်သရေႇၶႃႈမႃးၶႃႈၼေႃႈ။ ႁဵတ်းႁႂ်ႈၶႃႈၵေႃႈ ပဵၼ်ၵူၼ်းတီႈဢၼ်မေႃပၼ်မုၼ်သရေႇမၼ်းမႃး မေႃႁၵ်ႉလုၵ်ႈႁၵ်ႉလၢၼ်ၶွင်ၶႃႈ မေႃလုမ်းလႃးလုၵ်ႈလၢၼ်ၶွင်ၶႃႈမႃး မေႃသင်ႇသွၼ်သုင်းမၢင်ႉလုၵ်ႈလၢၼ်ၶွင်ၶႃႈမႃး။ ယဝ်ႉၵေႃႈ ဝၢႆးသေၼၼ်ႉ ၼႃႈႁိူၼ်းၶွင်ၶႃႈၵေႃႈ ပဵၼ်ၼႃႈႁိူၼ်းတီႈဢၼ်ဢမ်ႇလႆႈပႅတ်ႈၵၼ်ၶႃႈ။ မၼ်းလၢတ်ႈဝႃႈ ပေႃးၶႃႈၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၼႆ တႄႇဝႃႈ ႁဝ်းၶႃႈဢမ်ႇလႆႈပႅတ်ႈၵၼ် ႁဝ်းၶႃႈမီးတၢင်းၸူမ်းသိူဝ်း မီးတၢင်းသိူဝ်းပျေႃႇၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၶႃႈၼႆႉ ဢၵျၢင်ႉၸရိတ်ႉတ တီႈဢၼ်ဢမ်ႇလီတင်းမူတ်းတင်းသဵင်ႈၼႃႇ ၽြႃးပဵၼ်ၸဝ်ႈၵေႃႈ ပဵၼ်ႇၶႃႈ ၸၢၵ်ႇၵူၼ်းလဵၼ်ႈ ၸႂ်လဵၵ်ႉၸႂ်ၼွႆႉ ၸႂ်လမ်ၸႂ်ၵမ်ႇ ၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ပဵၼ်ႇလႅၵ်ႈလၢႆႈၶႃႈမႃးၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈပီႈၼွင်ႉၵေႃႉလႂ် မီးပျႃႉသၼႃႇ မီးပၼ်ႁႃ ဢမ်ႇဝႃႈတေပဵၼ်ၵူႈၸီးဝိတ်ႉ ဢမ်ႇဝႃႈတေပဵၼ်ပၼ်ႁႃဢီႈသင်ၵေႃႈယဝ်ႉ ၽြႃးပဵၼ်ၸဝ်ႈသူၼႆႉ ပဵၼ်ၽြႃးပဵၼ်ၸဝ်ႈဢၼ်ၸႅတ်ႈဢၼ်မၢၼ်ႇ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပဵၼ်ၸဝ်ႈၵႄႇၶျွတ်ႈ တီႈဢၼ်ၵူၼ်းႁဝ်းပႂ်ႉမွင်းယူႇၼၼ်ႉၶႃႈဢေႃႈ ပီႈၼွင်ႉၶႃႈ။ မၼ်းၸဝ်ႈၸွႆႈၶွပ်ႈၶူဝ်းၶွင်ၶႃႈလႆႈၸိူင်ႉႁိုဝ် ၶႃႈၵေႃႈယုမ်ႇမၢတ်ႈဝႃႈ မၼ်းၸဝ်ႈၵေႃႈတေၸွႆႈၶွပ်ႈၶူဝ်းပီႈၼွင်ႉၶွင်တႆးၵေႃႉတႆးသေႇၶွင်ၶႃႈလႆႈ မိူၼ်ၸိူင်ႉၼင်ႇၶွပ်ႈၶူဝ်းၶွင်ၶႃႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ။ ၸဝ်ႈယေႇသု ပဵၼ်ၽူႈသၢင်ႈၵူႈပိူင်ၵဝ်ႇ။ ဢဝ်ၸဝ်ႈယေႇသု ပဵၼ်တီႈၼိုင်ႈ၊ ဢဝ်ၸဝ်ႈယေႇသု ပဵၼ်ၸဝ်ႈ၊ ဢဝ်ၸဝ်ႈယေႇသု။ ၶႃႈယဝ်ႉ။